တူၺ်းပီႈၼွင်ႉပဢူဝ်းၶဝ် ႁွင်ႉၵႂၢမ်းတႆးၶႃႈၼေႃႈ၊ ႁွင်ႉၵႂၢမ်းၽိင်ႈထုင်းတႆးႁဝ်းသေၶႃႈၼေႃႈ။ ၵူႈၵေႃႉ လီႁၵ်ႉပိူၼ်ႈၼႃႇၶႃႈ ၵူႈၵေႃႉ။ ပီႈၼွင်ႉတႆးႁဝ်းၶဝ်ၵေႃႈ လႆႈသဵင်မႃးၶႃႈၼေႃႈ။ ပဵၼ်တႆးယဝ်ႉ ပေႃးပဵၼ်ႁွင်ႉၽဵင်းၵႂၢမ်းႁူၼ်ၼႆႉ ၼႆတႄႉၵေႃႈ မႃးတူၺ်းၼႆႉၶႃႈၼေႃႈ။ တွၼ်ႈၼႆႉ ပီႈၼွင်ႉပဢူဝ်းၶဝ် ယင်းႁွင်ႉၽဵင်းၵႂၢမ်းၼႆႉလႆႈၼႆၶႃႈၼေႃႈ။ ၵူႈၵေႃႉ လီႁၵ်ႉပိူၼ်ႈၼႃႇၶႃႈ ၵူႈၵေႃႉ။ ဢူဝ်ႈ လီႁၵ်ႉပိူၼ်ႈတႄႉၶႃႈ ၵူႈၵေႃႉ။ တွၼ်ႈၼၼ်ႉ ပီႈၼွင်ႉပဢူဝ်း ႁွင်ႉၵႂၢမ်းတႆးႁဝ်းလႆႈလီၼႃႇၶႃႈ ၵူႈၵေႃႉ။